ပွႆႇသဵင်ႁွင်ႈၵၢၼ်ၶၢဝ်ႇမႄႈၶွင်ၶႃႈဢေႃႈ။ လိူၼ်တီႇသႅမ်ႇပႃႇ 1 ဝၼ်း ဝၼ်းၽတ်း ၶၢဝ်းၵၢင်ၶမ်ႈမိူဝ်ႈၼႆႉ တေလႆႈထွမ်ႇငိၼ်းတွၼ်ႈၵၢၼ်ၶၢဝ်ႇဢၼ်ပဵၼ် တပ်ႉၶွင်ႇသီႇသိုၵ်းမၢၼ်ႈတင်းတပ်ႉၵူဝ်းၵၢင်ႉ ပဵၼ်ပၢင်တိုၵ်းၵၼ် ၼႂ်းထုင်ႉတူၼ်ႈတီး ၸႄႈငိုၼ်းပွမ်ၽႄႈလိူင်ႇဝႆႉ။ တီႈဝဵင်းလဝ်ႉၵႆႇ ၼၢင်းယိင်းထႆးႁႃႈၵေႃႉ ထုၵ်ႇၺႃးၺွပ်းၶၢႆႁဵတ်းမႄႈမွၵ်ႇယႃႈ။ ၶၢဝ်ႇၼႂ်းမိူင်းတႆးလႄႈၶၢဝ်ႇတၢင်ႇတီႈၸိူဝ်းၼႆႉ တေလႆႈထွမ်ႇငိၼ်းယူႇၶႃႈဢေႃႈ။ တီႈလွႆၼမ်ႉၽႃ ထုင်ႉၶျိၼ်းသူၺ်ႇႁေႃႇ မိူင်းတႆးပွတ်းႁွင်ႇ တပ်ႉၶွင်ႇသီႇသိုၵ်းမၢၼ်ႈတင်းတပ်ႉၵူဝ်းၵၢင်ႉ MNDAA ပဵၼ်ပၢင်တိုၵ်းၵၼ်။ ၽၢႆႇၶွင်ႇသီႇသိုၵ်းမၢၼ်ႈ ပႃးၽူႈမီးၸၼ်ႉတၢႆ 10 ၵေႃႉပၢႆၼႆ တၵူဝ်းၵၢင်ႉပိုၼ်ၽၢဝ်ႇဝႆႉ မိူဝ်ႈၼႆႉ တီႇသႅမ်ႇပႃႇ 1 ဝၼ်း။ ပူၼ်ႉမႃး ၼူဝ်ႇဝႅမ်ႇပႃႇ 27 တေႃႇ 29 ဝၼ်း ပဵၼ်ပၢင်တိုၵ်းၵၼ်။ ၽၢႆႇၶွင်ႇသီႇသိုၵ်းမၢၼ်ႈ ပႃးၸဵမ်ၽူႈၵွၼ်းတပ်ႉၽႄသွင်ၵေႃႉ တၢႆဢမ်ႇယွမ်း 10 ၵေႃႉ၊ ၽူႈၵွၼ်းတပ်ႉၵွင်ၵေႃႉၼိုင်ႈ တိူဝ်ႉမၢတ်ႇၵႂႃႇ ဝႃႈၼႆ။ ၵွပ်ႈၽၢႆႇၶွင်ႇသီႇသိုၵ်းမၢၼ်ႈ ထူဝ်းသိုၵ်းၶိုၼ်ႈမႃးတီႈပၢင်သဝ်း MNDAA လႄႈ ၸင်ႇလႆႈပဵၼ်ပၢင်တိုၵ်း။ တီႈပၢင်တိုၵ်း ၽၢႆႇၶွင်ႇသီႇသိုၵ်းမၢၼ်ႈ ႁူၼ်ထွႆလႅၼ်ႈပၢႆႈ တူဝ်ၵူၼ်းၸိူဝ်းတၢႆ ဢမ်ႇတေႃႉဢဝ်ၵႂႃႇ ပိုၼ်ႉပႅတ်ႈဝႆႉ ဝႃႈၼႆ။ ၼႂ်းလၢႆဝၼ်းၼႆႉ တီႈၸႄႈဝဵင်းတူၼ်ႈတီး ၸႄႈငိုၼ်းပွမ်ၽႄႈလိူင်ႇဝႆႉသေ လွင်ႈၸႂ်ႉတိုဝ်းၵေႃႈ လႆႈႁၼ်တိူဝ်းၼမ်မႃး ၵူၼ်းပိုၼ်ႉတီႈၶဝ်လၢတ်ႈၼင်ႇၼၼ်။ ၼႂ်းၵၢတ်ႇလႄႈႁၢၼ်ႉၶၢႆၵုၼ်ႇ ၸွမ်းၼႂ်းထုင်ႉတူၼ်ႈတီး ဢေးတႃႇယႃႇ သူၺ်ႇၺွင်ႇၸိူဝ်းၼႆႉ ၸႄႈငိုၼ်းပွမ်မၢင် 5000 10000 လႆႈႁၼ်ဢွၼ်ၸႂ်ႉတိုဝ်းၵၼ်ၼမ်မႃး ဝႃႈၼႆ။ လိူဝ်ၼၼ်ႉ ၼႂ်းလေႃးၵၢတ်ႇသိုဝ်ႉၶၢႆၵုၼ်ႇၽၵ်းၶဵဝ် ၵုၼ်ႇၶူဝ်းၵႅၼ်ႇ လူတ်ႉၵႃးသႅင်ႇၵႄႇလႄႈ ၵုၼ်ႇၵိၼ်ယႅမ်ႉၸိူဝ်းၼႆႉၵေႃႈ မီးလွင်ႈဢဝ်ငိုၼ်းပွမ်ၸွမ်းၵႄႈၸႂ်ႉတိုဝ်းလိူဝ်မႃး လႆႈၵူတ်ႇထတ်းတူၺ်းလီငၢမ်း ၸင်ႇႁပ်ႉႁွင်းၼႆ ၵူၼ်းၵႃႉၵေႃႉၼိုင်ႈလၢတ်ႈၼႄၼင်ႇၼၼ်။ ၸႄႈငိုၼ်းပွမ်ၼႆႉ ဢမ်ႇမီးသၢႆငိုၼ်း ၵိူဝ်ၼမ်ႉမိူၵ်ႈဝႆႉလႄႈ မၢင်ၸႄႈငိုၼ်းလဵၵ်ႉ ပႅၵ်ႇပိူင်ႈတင်းၸႄႈငိုၼ်းဢၼ်မႅၼ်ႈတႄႉတႄႉဝႃႈဝႃႈၼႆ ၵူၼ်းႁဵတ်းၵၢၼ်လႅၵ်ႈၵိၼ်ငိုၼ်းၵေႃႉၼိုင်ႈလၢတ်ႈၼႄၼင်ႇၼၼ်။ လိူဝ်ၼၼ်ႉ ၼႂ်းၵရုပ်ႉသူဝ်ႇသျႄႇမီႇတီႇယႃႇ ဢၼ်ၵူၼ်းပိုၼ်ႉတီႈတူၼ်ႈတီးၶဝ်ႈပႃးၼမ်ၼၼ်ႉၵေႃႈ ၵူၼ်းပိုၼ်ၽႄႈငိုၼ်းပွမ်ၶဝ် ဢဝ်ဢၵွင်ႉတူႉ ႁူၺ်းၶၢႆငိုၼ်းပွမ် 10 သႅၼ်ပျႃးလႂ် မီးၵႃႈငိုၼ်းတႄႉ 1 သႅၼ်ပျႃးၼႆ ထၢင်ႇထၢင်ႇႁၢင်ႈႁၢင်ႈ လႆႈႁၼ်ၼင်ႇၼၼ်။ တီႈဝဵင်းလဝ်ႉၵႆႇ ၼၢင်းယိင်းထႆးႁႃႈၵေႃႉ ထုၵ်ႇၺႃးၺွပ်းၶၢႆၵိၼ် ၸႂ်ႉႁဵတ်းမႄႈမွၵ်ႇယႃႈၼႆ သိုဝ်ႇၶၢဝ်ႇမိူင်းထႆးၶဝ် ပိုတ်ႇၼႄၼင်ႇၼၼ်။ ပူၼ်ႉမႃးၼႂ်းလိူၼ်သႅပ်ႇထႅမ်ႇပႃႇ ၼၢင်းယိင်းထႆးၸိူဝ်းၼၼ်ႉ ထုၵ်ႇၺႃးႁူၺ်းဝႃႈ မီးၵၢၼ်ၼႂ်းမိူင်းတႆး တီႈႁၢၼ်ႉၶႃႇရႃႇဢူဝ်ႇၵေႇ လႆႈၽေႃႇၼမ်ႉလဝ်ႈႁပ်ႉၶႅၵ်ႇ 1 လိူၼ်လႂ် ပၼ်ငိုၼ်း 50000 ဝၢတ်ႇၼႆသေ ႁွင်ႉၵႂႃႇ။ ၼၢင်းယိင်းထႆးၸိူဝ်းၺႃးၶၢႆၵိၼ် လႆႈထုၵ်ႇဢထမ်ႇမႃႉၸႂ်ႉႁဵတ်းမႄႈမွၵ်ႇယႃႈ သင်ဢမ်ႇႁဵတ်း ၺႃးပေႃႉႁႅမ်လႄႈ ဢမ်ႇလဵင်ႉၶဝ်ႈၼမ်ႉတၢင်းၵိၼ် ဝႃႈၼႆ။ ၼၢင်းယိင်းထႆးၸိူဝ်းၺႃးၶၢႆၵိၼ်ႁႃႈၵေႃႉ ၶိုၼ်းထိုင်မႃးမိူင်းထႆးသၢမ်ၵေႃႉ မိူဝ်ႈၼူဝ်ႇဝႅမ်ႇပႃႇ 27 ၵၢင်ၶမ်ႈ ၶၢဝ်ႇထႆးၶဝ်ပိုတ်ႇၼႄဝႆႉၼင်ႇၼၼ်။ ၼၢင်းယိင်းၸိူဝ်းၽႅဝ်ၶိုၼ်းမိူင်းထႆးသၢမ်ၵေႃႉၼၼ်ႉ ဢႃႇယုလႅပ်ႈမီး 26 27 ႁိမ်းႁွမ်း ပဵၼ်ၵူၼ်းယူႇမိူင်းထႆးပွတ်းၵၢင် ဝႃႈၼႆ။ လုၵ်ႈႁဵၼ်းၸၼ်ႉၸွမ်တၵ်ႉၵုင်ႇၸဵတ်းၵေႃႉ ဢၼ်သၢၼ်ၶတ်းၶွင်ႇသီႇသိုၵ်းမၢၼ်ႈၼၼ်ႉ လုၵ်ႉတီႈလုမ်းတြႃးသိုၵ်း ၼႂ်းၶွၵ်ႈဢိၼ်းသဵင်ႇ ဢဝ်မၢႆပုၵ်ႉမႃႉ 302 ၵႃႉသေ ဝၢင်းပၼ်တၢမ်ႇတၢႆၵႂႃႇ မိူဝ်ႈဝႃးၼႆ ၸုမ်းလုၵ်ႈႁဵၼ်းၸၼ်ႉၸွမ်တၵ်ႉၵုင်ႇၶဝ် ယိုၼ်ယၼ်ပိုၼ်ၽၢဝ်ႇဝႆႉ မိူဝ်ႈၼႆႉ တီႇသႅမ်ႇပႃႇ 1 ဝၼ်း။ ၸိူဝ်းၶဝ်ၼၼ်ႉ လႆႈထုၵ်ႇမၢပ်ႇၼႄဝႃႈ ၵဵဝ်ႇၶွင်ႈၸွမ်း ၼႂ်းလွင်ႈယိုဝ်းတၢႆ မႅၼ်ႇၼေႇၸႃႇယေးငိုၼ်း ၵပႃႉရတၼႃႇပၢၼ်ႇ တုတိယ ပူဝ်ႇမူးၸီး သေႃးမူဝ်းဝိၼ်းသေ ထုၵ်ႇၺႃးတီႉၺွပ်း ဝၢင်းပၼ်တၢမ်ႇတၢႆၵႂႃႇ မိူဝ်ႈဝႃး။ လုၵ်ႈႁဵၼ်းၸၼ်ႉၸွမ်ၸဵတ်းၵေႃႉ ဢၼ်ၺႃးတၢမ်ႇတၢႆၼၼ်ႉ ပဵၼ် မၢင်ႇၶၢၼ်ႉသိၼ်ႇဝိၼ်း၊ မၢင်ႇတူႇရမၢင်ႇမၢင်ႇ၊ မၢင်ႇသေႃႇလိၼ်းၼၢႆႇ၊ မၢင်ႇတီႇႁႃႉထႅတ်ႉသေႃႇ၊ မၢင်ႇႁဵင်းထႅတ်ႉ၊ မၢင်ႇတႅပ်ႉပၢႆႇဢူး၊ မၢင်ႇၶၢၼ်ႉလိၼ်းမၢင်ႇမၢင်ႇ။ ဝၢႆးသိုၵ်းမၢၼ်ႈယိုတ်းမိူင်းမႃး ၸိူဝ်းၺႃးတၢမ်ႇတၢႆ ႁူမ်ႈတင်းသဵင်ႈ မီးၵႂႃႇ 128 ၵေႃႉ လႆႈႁူႉၼင်ႇၼၼ်။ ၶၢဝ်ႇငၢဝ်းတွၼ်ႈတႃႇမိူဝ်ႈၼႆႉ တေယွၼ်းၵိုတ်းလိုဝ်ႈၵွၼ်ႇၶႃႈ။ ၶပ်ႉမၢႆပွႆႇသဵင်ႁွင်ႈၵၢၼ်ၶၢဝ်ႇမႄႈၶွင်ၼႆႉ ပႂ်ႉႁပ်ႉထွမ်ႇလႆႈ ဝၼ်းၸၼ်တေႃႇဝၼ်းသုၵ်း ၶၢဝ်းဝၢႆးဝၼ်း 1 မူင်းပွၵ်ႈၼိုင်ႈ၊ ၶၢဝ်းၵၢင်ၶမ်ႈ 9 မူင်းပွၵ်ႈၼိုင်ႈ၊ 1 ဝၼ်းလႂ်သွင်ပွၵ်ႈ။ ယိၼ်းၸူမ်းၶွပ်ႈၸႂ်ၶႃႈ။